ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈတေမီး တွၼ်ႈသွၼ်လိၵ်ႈထႆးၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်တွၼ်ႈၽိုၵ်းလၢတ်ႈၼႆႉၶႃႈၼေႃႈ။ ႁဝ်းမႃးၽိုၵ်းလၢတ်ႈၵၼ် တွၼ်ႈထီႉ 4 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉၶႃႈတေမီး ၵဵဝ်ႇလူၺ်ႈလွင်ႈၼႆႉၶႃႈၼေႃႈ လၢႆးႁွင်ႉလႄႈ လၢႆးၼပ်ႉၶွင်ၼႆႉၶႃႈၼေႃႈ ၼႂ်းၵႂၢမ်းထႆးၼႆႉၶႃႈၼေႃႈ။ လၢႆးၼပ်ႉၶွင်ၼႂ်းၵႂၢမ်းထႆးၼႆႉၶႃႈၼေႃႈ ဝႃႈ တေလႆႈႁွင်ႉၸိူင်ႉႁိုဝ်ၼႆ ၼမ်ႉၼၵ်းၸိူင်ႉႁိုဝ် တင်းၼမ်ၵႃႈႁိုဝ် ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၶႃႈၵေႃႈတေမီးၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈမႃးတႄႇ ၽိုၵ်းလၢတ်ႈၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ မႃးဢွၼ်ၵၼ်မႃးတီႈ ၵၢၼ်ၶၢဝ်းယၢမ်းၵွၼ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွင်ႈၶၢဝ်းယၢမ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေမီး 1 ဝိၼႃးထီးၼႆႉၶႃႈၼေႃႈ။ 1 ဝိၼႃးထီးၼႆႉ ဢၼ်ၼႆႉၵေႃႈ ၶႃႈတေတႅမ်ႈပၼ်လိၵ်ႈတႆးဝႆႉတီႈတၢင်းၶၢင်ႈၼႆႉၼႆႉၶႃႈၼေႃႈ။ ဝိၼႃးထီးၼႆႉၶႃႈၼေႃႈ။ 1 ဝိၼႃးထီးၼႆႉ မၼ်းၵေႃႈတေပဵၼ် 1 second ၼႆႉၶႃႈၼေႃႈ။ 1 second ၼႆႉၶႃႈ ၵႂၢမ်းဢင်းၵိတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် 1 second ၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၵႂၢမ်းတႆးႁဝ်းၵေႃႈတေပဵၼ် 1 မဵတ်ႉ ဢမ်ႇၼၼ်ၵေႃႈ 1 သၵၢၼ်ႉၼႆႉၶႃႈၼေႃႈ။ မိူင်းမၢၼ်ႈၵေႃႈတေႁွင်ႉ 1 သၵၢၼ်ႉၼႆႉ ၸွမ်းမၢၼ်ႈႁိုဝ် ၸွမ်းဢင်းၵိတ်ႉတႄႉ ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈ ဢၼ်ၼႆႉတေပဵၼ် 1 ၼႃးထီးၼႆႉၶႃႈၼေႃႈ။ 1 ၼႃးထီးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ 1 ၼႃးထီးၼႆႉၵေႃႈ ၶႃႈၵေႃႈတႅမ်ႈပဵၼ် 1 ၼႃးထီးၼႆႉၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်လိၵ်ႈဢင်းၵိတ်ႉၼႆႉၵေႃႈ တေပဵၼ် 1 minute ၼႆႉၶႃႈၼေႃႈ။ 1 minute ၼႆႉၶႃႈၼေႃႈ။ 1 မိၼိတ်ႉၼႆႉၶႃႈၼေႃႈ။ ၵႂၢမ်းမၢၼ်ႈၵေႃႈတေပဵၼ် 1 မိၼိတ်ႉၼႆႉၶႃႈၼေႃႈ။ ဢင်းၵိတ်ႉ 1 မိၼိတ်ႉၼႆႉၶႃႈ။ ၵႂၢမ်းတႆးၵေႃႈ ဢၢပ်ႈတေႁွင်ႉပဵၼ် 1 မိၼိတ်ႉ 1 မိၼိတ်ႉၼႆႉၶႃႈၼေႃႈ။ 1 မိၼိတ်ႉ 2 မိၼိတ်ႉ 17 မိၼိတ်ႉ 15 မိၼိတ်ႉ ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထႅင်ႈ ဢၼ်ၼႆႉၼႆႉၶႃႈၼေႃႈ။ 1 ၸူဝ်ႈမူင်းၼႆႉၶႃႈၼေႃႈ။ 1 ၸူဝ်ႈမူင်းၼႆႉၶႃႈ။ ဢၼ်ၼႆႉၵေႃႈ မီးလိၵ်ႈတႆးၼႆႉၶႃႈၼေႃႈ။ ၸူဝ်ႈမူင်းၼႆႉၶႃႈၼေႃႈ။ 1 ၸူဝ်ႈမူင်းၵေႃႈ တေပဵၼ် ၵႂၢမ်းတႆးႁဝ်းၶႃႈ 1 ၸူဝ်ႈမူင်းၼႆႉၶႃႈ။ 1 ၸူဝ်ႈမူင်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ လိၵ်ႈဢင်းၵိတ်ႉ 1 hour ၼႆႉၶႃႈၼေႃႈ။ 1 hour ၼႆႉၶႃႈ။ ပေႃးႁဝ်းၶႃႈတေတႅမ်ႈ 1 ၸူဝ်ႈမူင်းၼႆႉၵေႃႈ မၼ်းသဵင်မၼ်းတေမိူၼ်မိူၼ်ၵၼ်ယူႇၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၸူဝ်ႈမူင်းၼႆႉၶႃႈၼေႃႈ။ 1 ၸူဝ်ႈမူင်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇထႅင်ႈဢၼ်ၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် 1 ဝၼ်းၼႆႉၶႃႈၼေႃႈ။ 1 ဝၼ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ 1 ဝၼ်းၼႆႉ ၵႂၢမ်းတႆးႁဝ်းၵေႃႈတေပဵၼ် 1 ဝၼ်းၵူၺ်းၼႆႉၶႃႈၼေႃႈ။ 1 day ၼႆႉၶႃႈၼေႃႈ။ ပေႃးဝႃႈ 2 ဝၼ်းၼႆႉၵေႃႈ 2 days 2 days ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် 1 ဝၼ်းၼႆႉၶႃႈၼေႃႈ။ ဝၼ်း ဢၼ်ၼႆႉ လၢႆးတႅမ်ႈမၼ်းၼႆႉၵေႃႈ ဝ ၼ ၽႅတ်ႈ ၼႆႉၶႃႈၼေႃႈ။ ဢဝ်မႆႉၵရၼ်းသႂ်ႇတၢင်းၼိူဝ်ၼႆႉ မၼ်းပဵၼ်ၽႅတ်ႈမၼ်းၼႆႉၶႃႈၼေႃႈ။ ဝ ၼ ၽႅတ်ႈ ၸမ်ႈၼႃႈ ဝၼ်း ၼၼ်ႉၶႃႈၼေႃႈ။ ပေႃးဝႃႈ ဝၼ်း ၼႆႉ တႅမ်ႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢၼ်ၼႆႉ မႃးထႅင်ႈဢၼ်ၼိုင်ႈၼႆႉၵေႃႈ တေပဵၼ် 1 ၶိုၼ်းၼႆႉၶႃႈၼေႃႈ။ 1 ၶိုၼ်းၼႆႉၶႃႈ။ 1 ၶိုၼ်းၼႆႉၵေႃႈ ဢၼ်ၼႆႉၵေႃႈ တေပဵၼ် သဵင် ၼိုင်ႈၼႆႉ ၼိုင်ႈၼႆႉ ၵႂၢမ်းထႆးတေႁွင်ႉ ၼိုင်ႉ ၼႆႉၶႃႈၼေႃႈ။ မၼ်းတေ သဵင်မၼ်းတေၼၵ်းၶဝ်ႈၵႂႃႇထႅင်ႈဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ၵႂၢမ်းတႆးႁဝ်းၼႆႉ တေပဵၼ် 1 ၶိုၼ်းၼႆႉ ပေႃးဝႃႈ ၵႂၢမ်းထႆးၼႆႉ တေပဵၼ် 1 ၶိုၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ 1 ၶိုၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ပဵၼ်ၽႃႇသႃႇဢင်းၵိတ်ႉ one night ၼႆႉၶႃႈၼေႃႈ။ One night, night ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ မီးလၢႆတူဝ်ၼႆႉၶႃႈၼေႃႈ။ မိူဝ်ႈၼႆႉၶႃႈ ႁဝ်းၵေႃႈလႆႈႁၢင်ႈႁႅၼ်းမႃး မီး တင်းၼမ်တင်းလၢႆယူႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် 1 ဢႃးတိတ်ႉၼႆႉၶႃႈၼေႃႈ။ 1 ဢႃးတိတ်ႉ 1 ဢႃးတိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၵႂၢမ်းထႆးတေႁွင်ႉၵၼ် 1 သပ်ႉတႃးၼႆႉၵေႃႈမီးၼႆႉၶႃႈၼေႃႈ။ 1 သပ်ႉတႃး 2 သပ်ႉတႃးၼႆႉၵေႃႈ 1 ဢႃးတိတ်ႉ 2 ဢႃးတိတ်ႉၼႆႉၶႃႈၼေႃႈ။ မၼ်းမိူၼ်မိူၼ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၽႃႇသႃႇဢင်းၵိတ်ႉၵေႃႈ ပဵၼ် 1 week ၼႆႉၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းၼႆႉၵေႃႈ တေပဵၼ် 1 ဝူင်ႈၶႃႈၼေႃႈ။ ဢၼ်ၼႆႉၶႃႈၼေႃႈ 1 ဝူင်ႈၼႆႉၶႃႈၼေႃႈ။ ၵႂၢမ်းတႆးတေပဵၼ် 1 ဝူင်ႈ 2 ဝူင်ႈၼႆႉ 1 ဝူင်ႈၵေႃႈ 7 ဝၼ်းၼႆႉၶႃႈၼေႃႈ။ ၵေႃႈပဵၼ် 1 ဢႃးတိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းတႅမ်ႈလိၵ်ႈတႆးဝႆႉတီႈၼႆႈၼႆႉၶႃႈၼေႃႈ။ ဢၼ်ပဵၼ်သဵင်လိၵ်ႈထႆးၼၼ်ႉၼႆႉၶႃႈၼေႃႈ 1 ဢႃးတိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈတေပဵၼ် 1 သပ်ႉတႃးၼႆႉၶႃႈၼေႃႈ။ 1 သပ်ႉတႃးၼႆႉၶႃႈၼေႃႈ။ ၵႂၢမ်းတႆးၵေႃႈတေပဵၼ် 1 ဝူင်ႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈဢၼ်ၼႆႉ 1 လိူၼ်ၼႆႉၶႃႈၼေႃႈ။ ပေႃးဝႃႈ လိူၼ်ၼႆႉ လိူၼ်ၼႆႉ ႁဝ်းၶႃႈတေလႆႈတႅမ်ႈၸိူင်ႉၼႆၶႃႈၼေႃႈ။ ဢမ်ႇဝႃႈလိူၼ်တေမီးၼိူဝ်ၵၢင်ႁၢဝ်ၼၼ်ႉၵေႃႈ တေဢဝ် လိူၼ်ဢၼ်ၼႆႉတႅမ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် 1 လိူၼ်ၼႆႉၶႃႈ။ ၵႂၢမ်းတႆး လိၵ်ႈတႆးၵေႃႈ တေတႅမ်ႈဝႆႉပၼ် ဢွၵ်ႇသဵင်ဝႃႈ 1 เดือน ၼႆၶႃႈၼေႃႈ။ ယဝ်ႉၵေႃႈ ၵႂၢမ်းတႆးႁဝ်းၶႃႈၵေႃႈ တေပဵၼ် 1 လိူၼ် ၼႆၶႃႈၼေႃႈ၊ 1 လိူၼ် ၼႆၶႃႈ။ မၼ်းတေတၢင်ႇၵၼ် တူဝ်တႃႉ ယဝ်ႉၵေႃႈ တူဝ်လႃႉၵူၺ်း ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးၽႃႇသႃႇဢင်းၵိတ်ႉ တေမီးဝႃႈ 1 month ၼႆၶႃႈၼေႃႈ၊ 1 လိူၼ် ၼႆၶႃႈၼေႃႈ။ ပေႃးဝႃႈ 1 ပီ ၼႆၵေႃႈ မႃးတီႈၼႆႈ ၼႆၶႃႈၼေႃႈ၊ 1 ปี ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ပီ ၼႆၶႃႈၼေႃႈ။ ဢဝ် ป ใบไม้ ၼႆၶႃႈၼေႃႈ၊ ဢဝ် ป ใบไม้ ယဝ်ႉၵေႃႈ တၢင်ႇၶၢတ်ႈၵႅၼ်ႇ ၼႆၶႃႈၼေႃႈ၊ สระอี ၼႆႉ သႂ်ႇတၢင်းၼိူဝ် ၼႆၶႃႈၼေႃႈ၊ ၵေႃႈတေပဵၼ် ปี ၼႆၶႃႈၼေႃႈ။ ပႃးတၢင်ႇၶၢတ်ႈၵႅၼ်ႇ ปี ၵေႃႈ ဢိင်ၵေႃႈၶႃႈၼေႃႈ။ ဢေႃႈၶႃႈ ဢဝ် ป ใบไม้ ႁႄ ယဝ်ႉၵေႃႈ สระอี သႂ်ႇတၢင်းၼိူဝ်မၼ်းၼၼ်ႉၵေႃႈ တေပဵၼ် ป อี ปี ปี ၼႆၶႃႈၼေႃႈ။ สระ 1 ปี ၼႆၶႃႈၼေႃႈ၊ 1 ปี ၼႆၶႃႈၼေႃႈ။ ယဝ်ႉၵေႃႈ 1 year ၼႆၶႃႈၼေႃႈ၊ 1 year ၼႆၵေႃႈ တေပဵၼ် 1 ပီ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထႅင်ႈ ၼႆၶႃႈၼေႃႈ။ မၼ်းၼႆႉၵေႃႈ တေမီးၼမ်ယူႇ ၼႆၶႃႈၼေႃႈ။ ဢမ်ႇပေႃးဢဝ် တူၺ်းမၼ်းယၢဝ်း ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇဝႆးဝႆး ဢိတ်းၼိုင်ႈ ၼႆၶႃႈၼေႃႈ။ ပေႃးဢမ်ႇပွင်ႇၸႂ်ၼႆၵေႃႈ ၶိုၼ်း ယွၼ်ႉလင်သေ ႁူၼ်လင်သေ တူၺ်းၶိုၼ်းၼႆၵေႃႈ တူၺ်းလၢႆပွၵ်ႈၵေႃႈ ဢမ်ႇပဵၼ်သင် ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 1 อัน ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢ ၼ ၽႅတ်ႈ ဢၼ် ၼၼ်ႉၶႃႈၼေႃႈ။ ဢ ႁႄ ၼ ႁႄ ယဝ်ႉၵေႃႈ တေမီး อ อ่าง ႁႄ น หนู ၼႆၶႃႈၼေႃႈ။ ယဝ်ႉၵေႃႈ ไม้การันต์ တၢင်းၼိူဝ်မၼ်းၼၼ်ႉၼႆၵေႃႈ တေမိူၼ်ၸိူင်ႉၽႅတ်ႈမၼ်း ၼႆၶႃႈၼေႃႈ။ တေပဵၼ် ဢၼ် ၼႆၶႃႈၼေႃႈ။ ဢၼ်ၼႆႉ ၵႂၢမ်းတႆးၵေႃႈ ၶႃႈႁဝ်းတႅမ်ႈဝႆႉပၼ်တီႈၼႆႈ 1 อัน ၼႆၶႃႈၼေႃႈ။ 1 อัน ၼႂ်းၽႃႇသႃႇဢင်းၵိတ်ႉၼႆႉၵေႃႈ တေပဵၼ် ၼိုင်ႈ ၼၼ်ႉၶႃႈၼေႃႈ၊ one ၼႆၶႃႈၼေႃႈ။ ၼိုင်ႈ one ၼႆႉၵေႃႈပဵၼ် ၼိုင်ႈ၊ 1 อัน ၼိုင်ႈ ဢီႈသင်ၵေႃႈယဝ်ႉ ၼႆၶႃႈၼေႃႈ။ 1 อัน ၼႆႉၼၼ်ႉၵေႃႈ တေပဵၼ် ၼိုင်ႈ ၵူၺ်း ၼႆၶႃႈၼေႃႈ။ 1 อัน ၼႆၶႃႈၼေႃႈ။ ယဝ်ႉၵေႃႈ တေမီးဝႃႈ 1 ชิ้น ၼႆၶႃႈၼေႃႈ။ ชิ้น ၼႆႉ မၼ်းတေမိူၼ်ၸိူင်ႉ ပဵၼ်ဢၼ်လဵၵ်ႉလဵၵ်ႉၼွႆႉၼွႆႉ ပဵၼ်ၶႅပ်းပဵၼ်ၽႅၼ်ႇ ၸိူင်ႉႁိုဝ်ၵေႃႈ ဝႃႈ 1 ชิ้น ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈ တေၵႂႃႇသိုဝ်ႉ တၢင်းၵိၼ်ဢီႈသင်သေဢမ်ႇဝႃႈ ပေႃးဝႃႈမၼ်းပဵၼ် ၼိုင်ႈဢၼ်သွင်ဢၼ်ၸိူဝ်းၼၼ်ႉ မၢင်ဢၼ်မၢင်မဵဝ်းၼႆႉ ၶဝ်တေႁွင်ႉ 1 ชิ้น ၼႆၶႃႈၼေႃႈ။ 1 ชิ้น ၼႆၶႃႈၼေႃႈ။ ၵႂၢမ်းတႆးၵေႃႈ တေပဵၼ် ၼိုင်ႈဢၼ်ၵူၺ်း ၼႆၶႃႈၼေႃႈ။ ယဝ်ႉၵေႃႈ ဢင်းၵိတ်ႉၵေႃႈ တေပဵၼ် one ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ 1 เล่ม ၼႆၶႃႈၼေႃႈ။ 1 เล่ม ၼႆၶႃႈၼေႃႈ။ 1 เล่ม ၼႆႉ ဢၼ်ၼႆႉၵေႃႈ လိၵ်ႈတႆး เล่ม ၼႆၶႃႈၼေႃႈ။ လႆႈတၢင်ႇမႃး ၽႅတ်ႈၸမ်ႈတႂ်ႈ เล่ม ၼႆၶႃႈၼေႃႈ။ ဢၼ်ၼႆႉၵေႃႈ လိၵ်ႈထႆးၼႆႉၵေႃႈ တေပဵၼ် မိူၼ်ၸိူင်ႉၼင်ႇ ၶလိပ်ႉတီႈဢၼ်ၶႃႈႁဝ်းယၢမ်ႈသွၼ်မႃးတၢင်းၼႃႈၼၼ်ႉ ဢၼ်လၢတ်ႈမႃးတၢင်းၼႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် လႃႉ ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်တၢင်းၼႃႈၼႆႉ สระเอ ၼႆႉၼႆၶႃႈၼေႃႈ။ တေပဵၼ် ဢေတၢင်ႇ ၼႆၶႃႈၼေႃႈ။ လႃႉ สระ ဢေႃႈ ပဵၼ် လႃႉ สระเอ ၼႆၶႃႈၼေႃႈ။ สระเอ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် เล่ม ၼႆၶႃႈၼေႃႈ။ ၼႆႉ ဢၼ်ၼႆႉၵေႃႈ တေပဵၼ် လႃႉ ဢေတၢင်ႇ မႃႉ ၽႅတ်ႈ ၸမ်ႈတႂ်ႈ เล่ม ၼႆၶႃႈၼေႃႈ။ ၸမ်ႈတႂ်ႈၼႆႉၵေႃႈ တေပဵၼ် ไม้เอก တၢင်းၼိူဝ်ၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် လိၵ်ႈတႆးတႅမ်ႈဝႆႉ 1 เล่ม ၼႆၶႃႈၼေႃႈ။ ၵဵဝ်ႇၵပ်း เล่ม ၼႆႉ တေပဵၼ် 1 ปาบ ၼႆၶႃႈၼေႃႈ၊ ပဵၼ် ปาบ ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းတႆးႁဝ်းၶႃႈၼေႃႈ สมุด 1 เล่ม ၼႆၵေႃႈ တေပဵၼ် ปาบ 1 ปาบ ၼႆၶႃႈၼေႃႈ၊ ปาบလိၵ်ႈ 1 ปาบ ၼႆၶႃႈၼေႃႈ။ မၼ်းတေပဵၼ်ၵဵဝ်ႇၵပ်း ပၢပ်ႈလိၵ်ႈပၢပ်ႈလၢႆးၼႆၶႃႈၼေႃႈ။ ဢၼ်ပဵၼ် 1 ปาบ ၼႆၵေႃႈ တေႁွင်ႉ 1 เล่ม ၼႆၶႃႈၼေႃႈ။ ပေႃးပဵၼ် ปาบ ဢီႈသင်ၵေႃႈယဝ်ႉၼႆၶႃႈၼေႃႈ ၶဝ်တေႁွင်ႉ 1 เล่ม ၼႆၶႃႈၼေႃႈ၊ 1 ปาบ ၼၼ်ႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၵဵဝ်ႇၵပ်း ပၢပ်ႈလိၵ်ႈၼႆၶႃႈၼေႃႈ။ One book ၼႆၶႃႈၼေႃႈ။ Book ၼႆႉပဵၼ် ၵမ်ႈၽွင်ႈၵေႃႈ တေႁူႉဝႃႈ ပၢပ်ႈလိၵ်ႈ၊ ၵမ်ႈၽွင်ႈၵေႃႈ တေဝႃႈ စာအုပ် ၼႆၵေႃႈဝႃႈၼႆၶႃႈၼေႃႈ။ မိူင်းမႃႉ မိူင်းႁဝ်းၼႆၶႃႈၼေႃႈ မၼ်းယူႇၸမ်မၢၼ်ႈၼႆၶႃႈၼေႃႈ။ မၢင်တီႈၵေႃႈ တေဝႃႈ စာအုပ် ၼႆၶႃႈၼေႃႈ။ စာအုပ် ၼႆၵေႃႈ ပဵၼ်လိၵ်ႈမၢၼ်ႈၼႆၶႃႈၼႃႇ။ ၵွၼ်ႇတီႈတႄႉၵေႃႈ တေပဵၼ် ပၢပ်ႈလိၵ်ႈ ၼၼ်ႉၶႃႈၼႃႇၼေႃႈ၊ ၵႂၢမ်းတႆးႁဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢပ်ႈလိၵ်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈ 1 ปาบ ၼႆႉ တေပဵၼ် 1 เล่ม ၼႆၶႃႈၼေႃႈ၊ တွင်းလႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈဢၼ်ၼႆႉၼႆၶႃႈၼေႃႈ၊ ဢၼ်ၼႆႉတေပဵၼ် 1 แก้ว ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၵ ဢေတၢင်ႇ ဝ ၽႅတ်ႈ ၸမ်ႈတႂ်ႈ แก้ว ၼႆၶႃႈၼေႃႈ။ ဢၼ်ၼႆႉ ၵ ဢေတၢင်ႇ ဝ ၽႅတ်ႈ ၸမ်ႈတႂ်ႈ แก้ว 1 แก้ว ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးပဵၼ်လိၵ်ႈထႆးၼႆႉၵေႃႈ တေမီး ၵေႃၵႆႇ ၼႂ်းၵၢင်မၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမီး สระแอ ၼႆႉ ဢေတၢင်ႇၼႆႉ တေယူႇတၢင်းၼႃႈၼႆၶႃႈၼေႃႈ။ ၵူၺ်းၵႃႈ ပိူၼ်ႈတေတႅမ်ႈ สระแอ ဢွၼ်တၢင်းၼႆၶႃႈၼေႃႈ။ ယဝ်ႉၵေႃႈ ว ၽႅတ်ႈ ၼႆၶႃႈၼေႃႈ။ ဢၼ်တၢင်းၼိူဝ်ၼႆႉ ไม้โท ၼႆႉၵေႃႈ တေပဵၼ်ၸမ်ႈတႂ်ႈမၼ်းၼႆၶႃႈၼေႃႈ။ 1 แก้ว ၼႆၶႃႈၼေႃႈ။ ပိူၼ်ႈတေတႅမ်ႈၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ 1 แก้ว ၼႆႉၵေႃႈ တေပဵၼ်ၼိုင်ႈၵွၵ်းၼႆၶႃႈၼေႃႈ။ ပဵၼ်ၵွၵ်းဝႆႉၼႆၶႃႈၼေႃႈ။ ၵွၵ်းၼမ်ႉ တူင်ႇၼမ်ႉ ၼမ်ႉဢီႈသင်ၵေႃႈယဝ်ႉၼႆၶႃႈၼေႃႈ။ ပေႃးတူင်ႇၼိုင်ႈၵွၵ်းၼၼ်ႉၼႆၵေႃႈ တေဝႃႈ 1 แก้ว ၼႆၶႃႈၼေႃႈ။ ၵွၵ်းၽၢၼ်ၼႆၶႃႈၼေႃႈ။ ၵမ်ႈၽွင်ႈတေပဵၼ်ၵွၵ်းၽၢၼ်ၼႆၶႃႈၼေႃႈ။ ၼိုင်ႈၵွၵ်းၼႆႉ ၶဝ်ၵေႃႈတေႁွင်ႉ 1 แก้ว ၼႆၶႃႈၼေႃႈ။ 2 แก้ว 3 แก้ว ၼႆၶႃႈၼေႃႈ။ မိူၼ်ၸိူင်ႉၵွၵ်းပီႇယႃႇဝႃႈ ၸိူဝ်းၼႆႉ ၵွၵ်းၼမ်ႉ ၸိူဝ်းၼႆႉၵေႃႈ တေပဵၼ် မိူၼ်ၸိူင်ႉတေသင်ႇၵိၼ်ပီႇယႃႇၼႆၵေႃႈ ပီႇယႃႇၼိုင်ႈၵႅဝ်ႈၼႆၵေႃႈ လၢတ်ႈဝႃႈ ပီႇယႃႇၼိုင်ႈၵႅဝ်ႈ သွင်ၵႅဝ်ႈ သၢမ်ၵႅဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼိုင်ႈၵွၵ်းၼႆၶႃႈၼေႃႈ၊ ပဵၼ်ၼမ်ႉၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၵေႃႈ တေပဵၼ် one glass ၼႆၶႃႈၼေႃႈ၊ one glass ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ a glass ၼႆၶႃႈၼေႃႈ၊ a glass of water ၼႆၶႃႈၼေႃႈ။ ဢၼ်ၼႆႉပဵၼ်ၼမ်ႉၼိုင်ႈၵွၵ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ် ถ้วย ၼႆၶႃႈၼေႃႈ။ ถ้วย ถ้วย ၼႆႉၵေႃႈတေပဵၼ်ဝၢၼ်ႇၼႆၶႃႈၼေႃႈ။ หนึ่งถ้วย ၼႆၶႃႈၼေႃႈ၊ ၼိုင်ႈဝၢၼ်ႇၼႆၶႃႈၼေႃႈ။ ပေႃးဝႃႈ หนึ่งถ้วย ၼႆၵေႃႈ ဢၼ်ၼႆႉၵေႃႈတေပဵၼ် ถ้าหอยก่ายขึ้น จำได้ ถ้วย ၼႆၶႃႈၼေႃႈ။ ถ้าตึ๊ด ก่ายขึ้น ၸႂ်ႈၼႆၶႃႈၼေႃႈ။ ถ้วย ၼႂ်းၵႂၢမ်းတႆးႁဝ်းၶႃႈၼႆႉ တေပဵၼ် ထ တိုတ်းသွင် ญ ၽႅတ်ႈ ၼႆၶႃႈၼေႃႈ။ ပေႃးဝႃႈ ย ยักษ์ ၼႆၵေႃႈ တေပဵၼ် ญ ၼႆယူႇၼႆၶႃႈၼေႃႈ။ ถ้วย ၼႆႉ ၶဝ်တေတႅမ်ႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉ တေႁွင်ႉဝႃႈ หนึ่งถ้วย ၼႆၶႃႈၼေႃႈ။ ท ว ย ၼႆၶႃႈၼေႃႈ။ ถ้วย လိၵ်ႈတႆးႁဝ်းၵေႃႈ တေတိုတ်းသွင် ญ ၽႅတ်ႈ ၼႆၶႃႈၼေႃႈ။ จำได้ ถ้วย ၼႆၶႃႈၼေႃႈ။ หนึ่งถ้วย ၵေႃႈတေပဵၼ် ၼိုင်ႈဝၢၼ်ႇၼႆၶႃႈၼေႃႈ၊ ၼိုင်ႈဝၢၼ်ႇၼႆၶႃႈ။ ၵႂၢမ်းဢင်းၵိတ်ႉၵေႃႈ တေပဵၼ် one cup ၼႆၶႃႈၼေႃႈ၊ CUP cup ၼႆၶႃႈၼေႃႈ၊ a cup ၼႆၶႃႈၼေႃႈ၊ one cup, a cup ၼႆၶႃႈ။ ဢၼ်ၼႆႉပဵၼ် หนึ่งถ้วย ၼႆႉတေပဵၼ်ဝၢၼ်ႇ ပဵၼ်ဝၢၼ်ႇမႄႈဝႃႈသင်ဝႃႈၸိူင်ႉၼႆ ဢၼ်ပဵၼ် မိူၼ်ၸိူင်ႉၼင်ႇ ဝၢၼ်ႇၶဝ်ႈသွႆးၼၼ်ႉၼႆၶႃႈၼေႃႈ။ ဢၼ်ၼႆႉ หนึ่งถ้วย ၼႆၼၼ်ႉၶႃႈၼႃႇ၊ ပိူၼ်ႈတေႁွင်ႉ ถ้วย ၼႆၶႃႈၼေႃႈ။ မိူၼ်ၸိူင်ႉဝၢၼ်ႇမႄႈ ဝၢၼ်ႇၶဝ်ႈသွႆးၼႆၶႃႈၼေႃႈ။ ယဝ်ႉၵေႃႈ တေမီးမႃးထႅင်ႈ หนึ่งจาน ၼႆၶႃႈၼေႃႈ။ หนึ่งจาน ဢၼ်ၼႆႉတေပဵၼ် ဝၢၼ်ႇမႅၼ်ၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ဝၢၼ်ႇၶဝ်ႈၼႆၶႃႈၼေႃႈ၊ ဝၢၼ်ႇၶဝ်ႈဢၼ်မႅၼ်မႅၼ်ၼႆၶႃႈၼေႃႈ၊ တီႈဢွင်ႇမၼ်းဢမ်ႇလိုၵ်ႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် หนึ่งจาน ၼႆၶႃႈၼေႃႈ။ จ ဢပွတ်း ณ ၽႅတ်ႈ ၼႆၶႃႈၼေႃႈ၊ จ ဢပွတ်း ณ ၽႅတ်ႈ ၼႆၶႃႈ၊ จำ นะ จาน ၼႆၶႃႈ၊ หนึ่งจาน ၼႆၶႃႈၼေႃႈ။ หนึ่งจาน ၼႆၵေႃႈ ၼိုင်ႈဝၢၼ်ႇမိူၼ်ၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼိုင်ႈဝၢၼ်ႇမိူၼ်ၵၼ်ၼႆၶႃႈၼေႃႈ။ ၵူၺ်းၵႃႈ ဢၼ်ႁွင်ႉမၼ်းဢမ်ႇမိူၼ်ၵၼ်ၼႆၶႃႈၼေႃႈ။ ဝၢၼ်ႇမႄႈဢၼ်ဢွင်ႇလိုၵ်ႉ မိူၼ်ၸိူင်ႉၼင်ႇ ပိူၼ်ႈသႂ်ႇၶဝ်ႈသွႆးၵိၼ်ၼၼ်ႉ တေပဵၼ် ถ้วย ၼႆၶႃႈၼေႃႈ။ ၶဝ်တေပဵၼ် ถ้วย ၼႆၶႃႈၼေႃႈ။ ပေႃးဝႃႈပဵၼ်ဝၢၼ်ႇမႄႈဢၼ်မႅၼ်မႅၼ်ၼႆၶႃႈၼေႃႈ၊ မိူၼ်ၸိူင်ႉၼင်ႇ ဢၼ်ႁဝ်းၵႆႉသႂ်ႇၶဝ်ႈၵိၼ်ၼႆၵေႃႈ တေပဵၼ် หนึ่งจาน ၼႆၶႃႈၼေႃႈ။ ပေႃးဝႃႈ ပီႈၼွင်ႉၶဝ် တေၵႂႃႇသင်ႇၶဝ်ႈၼႆၶႃႈၼေႃႈ၊ ข้าวหนึ่งจาน ၼႆၵေႃႈ ပိူၼ်ႈၵေႃႈတေၸႂ်ႉ จาน ၼႆၶႃႈၼေႃႈ။ ข้าวหนึ่งถ้วย ၼႆ တေဢမ်ႇလႆႈၼႆၶႃႈၼေႃႈ။ ပေႃးဝႃႈၵႂႃႇသင်ႇ ข้าวหนึ่งถ้วย ၼႆၼၼ်ႉ မၼ်းတေလႆႈမႃး မိူၼ်ၸိူင်ႉၼင်ႇ ပဵၼ်ၶဝ်ႈၼႂ်းဝၢၼ်ႇ ပဵၼ်ဝၢၼ်ႇထူႇၼႆၶႃႈၼေႃႈ၊ ဢၼ်ပိူၼ်ႈသႂ်ႇသေ ဢဝ်ထူႇၵိၼ်ၼၼ်ႉၼႆၶႃႈၼေႃႈ၊ မိူၼ်ၸိူင်ႉၶႄႇၶဝ်ၵႆႉၸႂ်ႉၼႆၶႃႈၼေႃႈ။ ပေႃးဝႃႈ ข้าวหนึ่งถ้วย ၼႆၼၼ်ႉၶႃႈၼႃႇ။ ပေႃးဝႃႈပီႈၼွင်ႉၶဝ်သင်ႇ ข้าวหนึ่งจาน ၼႆၼၼ်ႉ หนึ่งจาน ၼႆ မၼ်းၵေႃႈတေလႆႈမႃး ဝၢၼ်ႇမႅၼ်ဢၼ်ၼိုင်ႈၼႆၶႃႈၼေႃႈ၊ ၶဝ်ႈၼိုင်ႈဝၢၼ်ႇမႅၼ်ဢၼ်ၼၼ်ႉတဵမ်တဵမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၼိုင်ႈဝၢၼ်ႇၼႆၶႃႈၼေႃႈ၊ one dish ၼႆၶႃႈၼေႃႈ။ ၵႂၢမ်းတႆးႁဝ်းၵေႃႈတေပဵၼ် ၼိုင်ႈဝၢၼ်ႇမိူၼ်ၵၼ်ၼႆၶႃႈၼေႃႈ၊ ဢၼ်ၼႆႉၼႆၶႃႈၼေႃႈ။ ပေႃးပဵၼ် ၵႂၢမ်းဢင်းၵိတ်ႉၵေႃႈ ၶဝ်တေၸႅၵ်ႇၽႄၵၼ်ၼႆၶႃႈၼေႃႈ၊ တေဢမ်ႇမိူၼ်ၵၼ်ၼႆၶႃႈၼေႃႈ။ တေမီး one dish ၼႆၶႃႈၼေႃႈ၊ one dish ၼႆႉ ဢၼ်ၼႆႉပဵၼ် ၼိုင်ႈၸၢၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ one cup ၼႆၶႃႈ၊ ဢၼ်ၼႆႉၵေႃႈတေပဵၼ် ၼိုင်ႈထူၺ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉၼႆၶႃႈၼေႃႈ။ ႁဝ်းၶႃႈၵႂႃႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေမီးဝႃႈ หนึ่งขวด ၼႆၶႃႈၼေႃႈ၊ หนึ่งขวด ၼႆၶႃႈၼေႃႈ။ หนึ่งขวด ဢၼ်ၼႆႉၵေႃႈ คะ တိုတ်းသွင် ต ၽႅတ်ႈ ยักษ์ ขวด ขวด ဢၼ်ၼႆႉတေပဵၼ်တဝ်ႈၼႆၶႃႈၼေႃႈ၊ ၼိုင်ႈတဝ်ႈၼႆၶႃႈၼေႃႈ။ ၵႂၢမ်းတႆးႁဝ်းၶႃႈတေပဵၼ် ၼိုင်ႈတဝ်ႈၼႆၶႃႈၼေႃႈ၊ หนึ่งขวด ၼႆၶႃႈၼေႃႈ၊ ၼိုင်ႈတဝ်ႈ ဢမ်ႇၼၼ် သွင်ၶူတ်ႇ သၢမ်ၶူတ်ႇ ၶူတ်ႇဢီႈသင်ၵေႃႈယဝ်ႉ ပေႃးဝႃႈပဵၼ်ၶူတ်ႇၼႆၵေႃႈ တေပဵၼ်တဝ်ႈၼႆၶႃႈၼေႃႈ၊ တဝ်ႈၼမ်ႉၼႆၶႃႈၼေႃႈ။ သႂ်ႇၼမ်ႉသိုဝ်ႈ ႁိုဝ် ဢမ်ႇၼၼ် သႂ်ႇသင်ၵေႃႈလႆႈၼႆၶႃႈၼေႃႈ။ တီႈမၼ်းပဵၼ်တဝ်ႈၼႆၶႃႈၼေႃႈ၊ ၵေႃႈတေႁွင်ႉဝႃႈ တဝ်ႈ ၼိုင်ႈတဝ်ႈ သွင်တဝ်ႈ သၢမ်တဝ်ႈၼႆၶႃႈၼေႃႈ။ ၵေႃႈတေပဵၼ် one bottle ၼႆၶႃႈၼေႃႈ၊ one bottle ၼႆၶႃႈၼေႃႈ၊ one bottle။ ယဝ်ႉၵေႃႈတေမီးထႅင်ႈ ၼိုင်ႈႁေႃႇၼႆၶႃႈၼေႃႈ၊ ဢၼ်ၼႆႉ ၼိုင်ႈႁေႃႇၼႆၶႃႈၼေႃႈ။ ၼိုင်ႈႁေႃႇၼႆႉ ၵႂၢမ်းတႆးႁဝ်းၵေႃႈတေပဵၼ် ၼိုင်ႈႁေႃႇၼႆၶႃႈၼေႃႈ။ ၵႂၢမ်းထႆးၵေႃႈတေပဵၼ် ၼိုင်ႈႁေႃႇၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၵေႃႈ တေပဵၼ် one wrap ၼႆၶႃႈၼေႃႈ၊ wrap ၼႆၶႃႈၼေႃႈ။ wrap ဢၼ်ၼႆႉၼႆႉၵေႃႈတေပဵၼ် ၼိုင်ႈႁေႃႇၼႆၶႃႈၼေႃႈ၊ ပဵၼ်ႁေႃႇႁေႃႇဝႆႉၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ဢၼ်ၼႆႉတေပဵၼ် ၼိုင်ႈၽႅၼ်ႇၼႆၶႃႈၼေႃႈ။ ผ เอก ด่าง น แผด แผน ၼႆၶႃႈၼေႃႈ၊ ยักษ์ แผ่น ၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၵၼ်ၼႆၶႃႈၼေႃႈ။ ผ ယဝ်ႉၵေႃႈ เอก ด่าง တၢင်းၼႃႈၼႆႉၼႆၶႃႈၼေႃႈ၊ ယဝ်ႉၵေႃႈ ဢဝ် น หนู แผด တၢင်းလင်ၼႆၶႃႈၼေႃႈ။ ယၵ်းမၼ်းၼႆႉၵေႃႈ တေပဵၼ် မႆႉဢဵၵ်ႇ တၢင်းၼိူဝ်ၼႆႉ တေပဵၼ် ယၵ်း ၽႅၼ်ႇ ၼႆၶႃႈၼေႃႈ။ ယၵ်းၽႅၼ်ႇၼႃႇ ၼိုင်ႈၽႅၼ်ႇၼႆႉၵေႃႈ တေပဵၼ် one piece ၼႆၶႃႈၼေႃႈ၊ piece ၼႆၶႃႈၼေႃႈ၊ ၼိုင်ႈၽႅၼ်ႇၼႆၶႃႈ၊ one piece ၼႆၶႃႈၼေႃႈ။ မိူၼ်ၸိူင်ႉၶဝ်ႈမုၼ်းပဵၼ်ၶႅပ်း ပဵၼ်ၶႅပ်းၼႆၶႃႈၼေႃႈ၊ ပဵၼ်ၶႅပ်းၼႆၶႃႈၼေႃႈ။ တေဢမ်ႇၸႂ်ႈၼိုင်ႈၽႅၼ်ႇၶႃႈၼေႃႈ။ ဢၼ်ၼႆႉ ၼိုင်ႈၽႅၼ်ႇၼႆႉ တေပဵၼ်ၼိုင်ႈၶႅပ်းၼႆၵေႃႈ ဝႃႈလႆႈၼႆၶႃႈၼေႃႈ၊ တီႈၼႆႈၼႆၶႃႈၼႃႇ။ ၼိုင်ႈၶႅပ်းၼႆၶႃႈၼေႃႈ၊ ၼိုင်ႈၽႅၼ်ႇ ၼိုင်ႈၶႅပ်းၼႆၶႃႈ။ ပေႃးႁဝ်းၶႃႈၵႂႃႇသိုဝ်ႉတၢင်းၵိၼ် ပဵၼ်ၶဝ်ႈမုၼ်း မိူၼ်ၸိူင်ႉၶဝ်ႈမုၼ်းလႅင်မိူင်းႁဝ်း ပိူၼ်ႈတေႁဵတ်းၵိၼ်ႁဵတ်းလူၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉ ပေႃးပဵၼ်ၶႅပ်း ပဵၼ်ၶႅပ်းၸိူင်ႉၼၼ် ၼၼ်ႉပဵၼ်ႁွင်ႉၼိုင်ႈၽႅၼ်ႇၼႆၶႃႈၼေႃႈ။ တီႈၼႆႈ ၼိုင်ႈၽႅၼ်ႇၵေႃႈ တေဝႃႈ ၵႂၢမ်းတႆးႁဝ်း ၼိုင်ႈၶႅပ်းၼႆၵေႃႈ တေၸႂ်ႈယူႇၼႆၶႃႈၼေႃႈ။ ပေႃးပဵၼ်ၵႂၢမ်းဢင်းၵိတ်ႉၼႆၵေႃႈ တေပဵၼ် one piece ၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉတေပဵၼ် ၼိုင်ႈၽႅၵ်ႉၼႆၶႃႈၼေႃႈ၊ ၼိုင်ႈၽႅၵ်ႉၼႆၶႃႈ။ One ၵေႃႈ ၽႃႇသႃႇဢင်းၵိတ်ႉၵေႃႈ တေပဵၼ် one pack ၼႆၶႃႈၼေႃႈ။ ၼိုင်ႈၽႅၵ်ႉ ဢၼ်ဝႃႈၼႆႉ တေလႆႈလၢတ်ႈၸိူင်ႉႁိုဝ်ၼႆၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ ၼမ်ႉဢၼ်ပိူၼ်ႈသႂ်ႇ ႁူၵ်းတဝ်ႈသေ ၸူႉၵၼ်ဝႆႉၼၼ်ႉၵေႃႈ တေဝႃႈပဵၼ် ၼိုင်ႈၽႅၵ်ႉ ႁူၵ်းၶူတ်ႇၼႆၶႃႈၼေႃႈ။ ဢၼ်မီးႁူၵ်းတဝ်ႈၼၼ်ႉၼႆၶႃႈၼေႃႈ၊ ၼိုင်ႈၽႅၵ်ႉ ႁူၵ်းၶူတ်ႇၼႆၶႃႈၼေႃႈ။ ပိူၼ်ႈတေႁွင်ႉဝႃႈ တေပဵၼ်ၽႅၵ်ႉၼႆၶႃႈ၊ ဢၼ်မတ်ႉၸူႉ မတ်ႉၸူႉၵၼ်ဝႆႉၸိူင်ႉၼၼ်ၼႆၶႃႈၼေႃႈ။ ပိူၼ်ႈတေမတ်ႉတွႆႇၵၼ် ဢဝ်ပလၢတ်ႉသတိၵ်ႉႁေႃႇဝႆႉၼႆၶႃႈၼေႃႈ။ ၸိူင်ႉၼၼ်ၵေႃႈ တေပဵၼ် ၼိုင်ႈၽႅၵ်ႉၼႆၶႃႈၼေႃႈ။ မိူၼ်ၸိူင်ႉၽႅၵ်ႉၼမ်ႉၼႆၶႃႈၼေႃႈ။ ပဵၼ်မတ်ႉ ပဵၼ်မတ်ႉၼၼ်ႉၶႃႈၼေႃႈ၊ မတ်ႉၼမ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ၼိုင်ႈၵရပွင်ႇၼႆၶႃႈၼေႃႈ၊ ၼိုင်ႈၵရပွင်ႇၼႆၶႃႈ။ ၼိုင်ႈၵရပွင်ႇၼႆႉၵေႃႈ တေပဵၼ်ၼိုင်ႈဢႅပ်ႇၼႆၶႃႈၼေႃႈ။ မိူၼ်ၸိူင်ႉဢႅပ်ႇပႃၵွၵ်း ၼိူဝ်ႉၵွၵ်းၼႆၶႃႈၼေႃႈ၊ ပဵၼ်ဢႅပ်ႇၸိူင်ႉၼၼ်ၼႆၶႃႈၼေႃႈ။ ပဵၼ်ၵွၵ်း ပဵၼ်ဢႅပ်ႇၼႆႉ တေပဵၼ် ၵရပွင်ႇၼႆၶႃႈၼေႃႈ၊ ၵရပွင်ႇၼႆၶႃႈၼေႃႈ၊ one can ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ် one can ၼႆၶႃႈ။ ၼိုင်ႈၵရပွင်ႇၼႆၼၼ်ႉ ပေႃးပဵၼ်ၵရပွင်ႇ မိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉ ပဵၼ်ဢႅပ်ႇပီႇယႃႇၼႆၶႃႈၼေႃႈ၊ ၵွၵ်းပီႇယႃႇၼႆၶႃႈၼေႃႈ၊ ဢၼ်ဢမ်ႇသႂ်ႇတဝ်ႈသေ ဢၼ်ဢွၵ်ႇမႃးပီႇယႃႇၼႆၶႃႈၼေႃႈ။ မိူၼ်ၸိူင်ႉမိူင်းတႆးႁဝ်းၵေႃႈ တေမီးပီႇယႃႇမႂ်ႇသုင်ၼႆၼၼ်ႉၶႃႈၼေႃႈ၊ ပဵၼ်ဢႅပ်ႇတၢၼ်ႇၼႆၶႃႈၼေႃႈ။ မိူၼ်ၸိူင်ႉ ဢႅပ်ႇပီႇယႃႇၼႆၶႃႈၼေႃႈ၊ ပီႇယႃႇ ဢၼ်ၼၼ်ႉၵေႃႈ ဢႅပ်ႇၼူမ်း ဢႅပ်ႇဢီႈသင်ၵေႃႈလႆႈၼႆၶႃႈၼေႃႈ။ ပိူၼ်ႈတေႁွင်ႉပဵၼ် ၼိုင်ႈၵရပွင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵရပွင်ႇၼႆၶႃႈၼေႃႈ။ ယဝ်ႉၵေႃႈ တေမီး ဢၼ်ၼႆႉတေပဵၼ် ၼိုင်ႈသွင်းၼႆၶႃႈၼေႃႈ၊ ၼိုင်ႈသွင်းၼႆၶႃႈၼေႃႈ၊ ၼိုင်ႈသွင်းၼႆၶႃႈ။ တီႈၼႆႈၼႆႉၵေႃႈ တေပဵၼ်သွင်းၼႆၶႃႈၼေႃႈ။ ယဝ်ႉၵေႃႈ တေမီး ၼိုင်ႈသွင်းၼႆႉ တေပဵၼ်ၼိုင်ႈဢႅပ်ႇၼႆၶႃႈၼေႃႈ၊ ၼိုင်ႈဢႅပ်ႇ။ ယဝ်ႉၵေႃႈ ၽႃႇသႃႇဢင်းၵိတ်ႉၵေႃႈ တေပဵၼ် one pack ၼႆၵေႃႈၶႃႈၼေႃႈ၊ one pack ၼႆၶႃႈ။ မိူၼ်ၸိူင်ႉႁဝ်းၶႃႈၵႂႃႇသိုဝ်ႉသလိၵ်ႈ ၼိုင်ႈဢႅပ်ႇၼႆၵေႃႈ ၶဝ်ၵေႃႈတေႁွင်ႉဝႃႈ ပူႇလီႇၼိုင်ႈသွင်းၼႆၶႃႈၼေႃႈ။ ၼိုင်ႈသွင်းၼႆႉ တေပဵၼ်ၼိုင်ႈဢႅပ်ႇၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ဢၼ်ၼႆႉၼႆၶႃႈၼေႃႈ၊ တေမီးထႅင်ႈ ၼိုင်ႈမူၼ်ႉၼႆၶႃႈၼေႃႈ။ ၼိုင်ႈမူၼ်ႉၼႆႉ တေပဵၼ် ၵႂၢမ်းတႆးၵေႃႈ ၼိုင်ႈမူၼ်ႉ ဢမ်ႇၸႂ်ႈၼႆၶႃႈၼေႃႈ၊ 1 လိၵ်ႉၼႆၶႃႈၼေႃႈ၊ 1 လိၵ်ႉၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သလိၵ်ႈ 1 လိၵ်ႉၼႆၶႃႈၼေႃႈ၊ သလိၵ်ႈ 1 လိၵ်ႉၼႆၵေႃႈ တေပဵၼ် ပူႇလီႇၼိုင်ႈမူၼ်ႉၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၵေႃႈ တေပဵၼ် one roll ၼႆၶႃႈၼေႃႈ၊ one roll ၼႆၶႃႈၼေႃႈ၊ one roll ၼႆၶႃႈ၊ roll ၼႆၶႃႈ၊ ROOL roll ၼႆ တေပဵၼ်ၼိုင်ႈမူၼ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ် 1 လိၵ်ႉၼႆၶႃႈၼေႃႈ၊ 1 လိၵ်ႉၼႆၶႃႈၼေႃႈ။ သလိၵ်ႈ 1 လိၵ်ႉ ဢၼ်ၼၼ်ႉၵေႃႈ ၽႃႈ မိူၼ်ၸိူင်ႉၽႃႈဢီႈသင် သၢတ်ႇ 1 ၵဵၼ်ၼႃႇ၊ 1 ၵဵၼ် 1 လိၵ်ႉ ၼၼ်ႉၼႃႇၶႃႈၼေႃႈ။ 1 မူၼ်ႉၼႆႉ တေပဵၼ် 1 ၵဵၼ်၊ ပေႃးပဵၼ်သၢတ်ႇၼႆၵေႃႈ 1 ၵဵၼ်ၼႆၶႃႈၼေႃႈ။ ပေႃးႁဝ်းၵဵၼ်ၵဵၼ်ႁႂ်ႈဝႆႉၵေႃႈ တေပဵၼ် 1 ၵဵၼ်ၼႆၶႃႈ။ ပေႃးဝႃႈပဵၼ်သလိၵ်ႈ တီႈဢၼ်ပိူၼ်ႈဢဝ်မိုဝ်းသေ လိၵ်ႉလိၵ်ႉဝႆႉၼၼ်ႉၼႆၵေႃႈ တေပဵၼ်သလိၵ်ႈၼႆၶႃႈၼေႃႈ။ လိၵ်ႉၼႆႉပဵၼ် ၵႂၢမ်းတႆးႁဝ်းၵေႃႈၼမ်ၼႆၶႃႈၼေႃႈ။ လၢတ်ႈၵႂႃႇလၢတ်ႈမႃးၵေႃႈ ပူၵ်းၵွင်ႈၼႆၶႃႈ။ တေပဵၼ် 1 ၵဵၼ်ၼႆၶႃႈၼေႃႈ။ ပေႃးဝႃႈပဵၼ်သၢတ်ႇဝႃႈသင်ဝႃႈၸိူင်ႉၼႆ တေပဵၼ်ၵဵၼ်ၼႆၶႃႈၼေႃႈ။ ပေႃးဝႃႈပဵၼ် သလိၵ်ႈဢၼ်လဵၵ်ႉလဵၵ်ႉၼႆ ပိူၼ်ႈတေႁွင်ႉဝႃႈ သလဵၵ်ႉၼႆ မၼ်းၵေႃႈတေပဵၼ်ၵႂၢမ်းမၢၼ်ႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈ 1 လိၵ်ႉၼၼ်ႉၶႃႈၼႃႇၼေႃႈ။ ၸိူင်ႉႁိုဝ်ၵေႃႈ ဝႃႈၵၼ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၢႆထိုင် 1 မူၼ်ႉၼႆၶႃႈၼေႃႈ။ 1 မူၼ်ႉၵေႃႈ မၢႆထိုင်ပဵၼ်ဢၼ် ၵဵၼ်ၵဵၼ်သႂ်ႇဝႆႉၼၼ်ႉၶႃႈၼႃႇၼေႃႈ။ ဢီႈသင်ၵဵၼ်ၵေႃႈယဝ်ႉၼႆၶႃႈၼေႃႈ၊ ၵဵၼ်သၢတ်ႇၵေႃႈယဝ်ႉ ၵဵၼ်သလိၵ်ႈၵေႃႈယဝ်ႉၼႆၶႃႈ။ ယဝ်ႉၵေႃႈ မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် 1 တၵ်ႉၵရႃႉၼႆၶႃႈၼေႃႈ၊ 1 တၵ်ႉၵရႃႉၼႆၶႃႈၼေႃႈ။ ဢၼ်ၼႆႉ 1 တၵ်ႉ ၵ ဢၼ်ၼႆႉ ပေႃးၶဝ်လၢတ်ႈဝႆးဝႆးၼႆၵေႃႈ 1 တၵ ၼႆၶႃႈၼေႃႈ၊ တၵ ၼႆၶႃႈၼေႃႈ။ ၵေႃႈတေပဵၼ် 1 သႃႉ 1 ၵူၺ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ 1 ၵူၺ် ၼႆၶႃႈၼေႃႈ။ ယဝ်ႉၵေႃႈ 1 သႃႉ ၼႆၶႃႈၼေႃႈ၊ ပဵၼ်သႃႉ ပဵၼ်ၵူၺ် ၼၼ်ႉၶႃႈၼေႃႈ။ ၶဝ်တေႁွင်ႉဝႃႈ 1 တၵ ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၵေႃႈ တေပဵၼ် 1 basket ၼႆၶႃႈၼေႃႈ။ ပၢတ်ႉသၵႅတ်ႉ ၼႆႉ တေပဵၼ်သႃႉ ၼႆႉ ပဵၼ်ၵူၺ် ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈဢၼ်ၼႆႉ တေပဵၼ် 1 ထႅဝ် ၼႆၶႃႈၼေႃႈ၊ 1 ထႅဝ် ၼႆၶႃႈၼေႃႈ။ ထ ဢႄတၢင်ႇ ဝ ၽႅတ်ႈ ထႅဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ထ ထူင် ၼႆၶႃႈၼေႃႈ။ ယဝ်ႉၵေႃႈ ဢႄတၢင်ႇ ၼႆၶႃႈၼေႃႈ၊ ဝ ဝႅၼ် တၢင်းလင်ၼႆႉၵေႃႈ တေပဵၼ် ဝ ၽႅတ်ႈမၼ်း ၼႆၶႃႈၼေႃႈ။ တေပဵၼ် 1 ထႅဝ် ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈ ၼႆၶႃႈၼေႃႈ၊ 1 ပၢၼ်ႉ ၼႆၶႃႈၼေႃႈ။ 1 ပၢၼ်ႉ ၼႆႉၵေႃႈ တေပဵၼ် 1 ႁိူၼ်းၼၼ်ႉ ၼႆၶႃႈၼေႃႈ။ 1 ၼႆၶႃႈ၊ ပၢၼ်ႉ ၼႆႉ မၼ်းတေပွင်ႇပဵၼ်ႁိူၼ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ ပၢၼ်ႉ ၼႆၶႃႈၼေႃႈ၊ 1 ပၢၼ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပ ဢပွတ်း ၼ ၽႅတ်ႈ ၸမ်ႈၼႃႈ ပၢၼ်ႉ ၼႆၶႃႈၼေႃႈ၊ ၸမ်ႈတႂ်ႈ ပၢၼ်ႉ ၼႆၶႃႈၼေႃႈ။ တၢင်းၼိူဝ်ၼႆႉ မႆႉထူဝ်းၼႆႉ ပဵၼ်ၸမ်ႈတႂ်ႈ ၼႆၶႃႈၼေႃႈ၊ တေပဵၼ် ပၢၼ်ႉ ၼႆၶႃႈၼေႃႈ။ 1 ပၢၼ်ႉ ၼႆၶႃႈၼေႃႈ၊ ၵေႃႈ 1 ႁိူၼ်း ၼႆၶႃႈၼေႃႈ။ 1 ႁိူၼ်း 1 house ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် 1 house ၼႆၶႃႈၼေႃႈ၊ ပဵၼ် 1 ႁိူၼ်း။ ယဝ်ႉၵေႃႈ 1 ႁွင်ႈ ၼႆၶႃႈၼေႃႈ၊ ႁ ႁွႆႈ င ၽႅတ်ႈ ၸမ်ႈတႂ်ႈ ႁွင်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ႁ ႁွႆႈ င ၽႅတ်ႈ ၸမ်ႈတႂ်ႈ ႁွင်ႈ ၼႆၶႃႈၼေႃႈ။ 1 ႁွင်ႈ ၼႆၵေႃႈ ၵႂၢမ်းတႆးႁဝ်းၶႃႈၼၼ်ႉ တေပဵၼ် 1 ႁွင်ႈ ၼႆၶႃႈၼေႃႈ၊ 1 ႁွင်ႈ 2 ႁွင်ႈ 3 ႁွင်ႈ ၼႆၶႃႈၼေႃႈ။ ဢၼ်ၵေႃႈ တေပဵၼ် 1 room ၼႆၶႃႈၼေႃႈ။ ရူမ်း ၼႆၵေႃႈ တေပဵၼ်ႁွင်ႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပဵၼ်ႁွင်ႈႁိူၼ်း ႁွင်ႈၼွၼ်း ႁွင်ႈယူႇ ႁွင်ႈၼမ်ႉ ၼႆၶႃႈၼေႃႈ၊ ပဵၼ်ႁွင်ႈ ၼႆၶႃႈၼေႃႈ။ ဢမ်ႇၸႂ်ႈႁွင်ႈၼမ်ႉ ဢၼ်ၼႆႉပဵၼ်ႁွင်ႈတီႈယူႇၵူၼ်း ၼႆၶႃႈၼေႃႈ၊ ပဵၼ်ႁွင်ႈ ပဵၼ်ၶၢၼ်းၼၼ်ႉၶႃႈၼေႃႈ။ တီႈယူႇၵူၼ်း ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ်ႁွင်ႈၼမ်ႉဢၼ်လႆလိူၼ်ႈလိူၼ်ႈၼၼ်ႉ ၼႆၶႃႈၼေႃႈ၊ ႁွင်ႈၸိူဝ်းၼၼ်ႉၶႃႈၼႃႇ။ ဢၼ်ၼႆႉ 1 ႁွင်ႈ ၼႆၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၼမ်ႉ 1 ႁွင်ႈ ၼႆၼၼ်ႉ ၶဝ်တေႁွင်ႉထႅင်ႈမဵဝ်းၼိုင်ႈ ၼႆၶႃႈၼေႃႈ။ ၶဝ်တေဢမ်ႇႁွင်ႉႁွင်ႈ ၼႆၶႃႈၼေႃႈ။ ဢၼ်ၼႆႉ 1 ႁွင်ႈ ဢၼ်ၼႆႉၼႆႉ တေပဵၼ်ၵႂၢမ်းတႆးႁဝ်း 1 ႁွင်ႈ ၼႆၶႃႈၼေႃႈ၊ 1 ႁွင်ႈ 1 လုၵ်း 1 ၶၢၼ်း ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၵဵဝ်ႇၵပ်းၼႂ်းႁိူၼ်း ၼႆၶႃႈၼေႃႈ။ ယဝ်ႉၵေႃႈ တေမီးဢၼ်ၼႆႉ တေပဵၼ် 1 လင် ၼႆၶႃႈၼေႃႈ၊ 1 လင် ၼႆၶႃႈၼေႃႈ။ ဢၼ်ၼႆႉ ၵႂၢမ်းတႆး 1 လင် ၼႆၶႃႈ။ ၵေႃႈမၢႆထိုင်ပဵၼ် ႁိူၼ်း 1 လင် ၼႆၶႃႈၼေႃႈ၊ ႁိူၼ်း 1 လင် ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၸရွပ်ႈ 1 လင် ၼႆၶႃႈၼေႃႈ။ ၵျွင်း 1 လင် ၼႆၶႃႈ ၼၼ်ႉၶႃႈၼေႃႈ။ ပေႃးပဵၼ်တီႈႁိူၼ်းတီႈယူႇၵူၼ်းၵေႃႈ တေပဵၼ်လင် ၼႆၶႃႈၼေႃႈ၊ 1 house ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းႁိူၼ်း ၵဵဝ်ႇၵပ်းၵျွင်း ဝတ်ႉဝႃး ၽႃႇသိူဝ်ႇ ၼႆၶႃႈၼေႃႈ။ ပေႃးပဵၼ်ႁိူၼ်းၼႆၵေႃႈ တေဢမ်ႇ ပေႃးပဵၼ်ၵျွင်းၼႆတႄႉၵေႃႈ တေဢမ်ႇႁွင်ႉဝႃႈ 1 house ၼႆၶႃႈၼေႃႈ၊ တေပဵၼ်တၢင်ႇမဵဝ်း ၼႆၶႃႈၼေႃႈ၊ 1 monastery ၼႆၶႃႈၼေႃႈ၊ 1 ၵျွင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လင်ၼႆႉ မၢႆထိုင်လင်ၶႃးႁိူၼ်းၼၼ်ႉၶႃႈၼေႃႈ။ တီႈမီးၼၼ်ႉ ပိူၼ်ႈတေႁွင်ႉ 1 လင်ၼႆ ၵျွင်း 1 လင် ၼႆၶႃႈၼေႃႈ၊ ဝတ်ႉ 1 လင် ၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉတေပဵၼ် 1 တူဝ် ၼႆၶႃႈၼေႃႈ၊ 1 တူဝ် ၼႆၶႃႈၼေႃႈ၊ 1 တူဝ် ၼႆၶႃႈၼေႃႈ။ ပေႃးပဵၼ်သတ်ႉတဝႃႇတင်းသဵင်ႈ ၼႆၶႃႈၼေႃႈ၊ ပိူၼ်ႈၵေႃႈႁွင်ႉ တေပဵၼ်ႁွင်ႉ 1 တူဝ် 2 တူဝ် 3 တူဝ် 10 တူဝ် ၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈ ၼႆၶႃႈ တေတႅမ်ႈဝႃႈ ၶႂၢႆး 1 တူဝ် ၼႆၶႃႈၼေႃႈ။ ၶႂၢႆး 1 တူဝ် ၼႆၵေႃႈ ၵႂၢမ်းတႆးႁဝ်းၶႃႈၼၼ်ႉၵေႃႈ တေပဵၼ် ၵႂၢႆး 1 တူဝ် ၼႆၶႃႈၼေႃႈ၊ ၵႂၢႆး 1 တူဝ် ၼႆၶႃႈၼေႃႈ။ ၽႃႇသႃႇဢင်းၵိတ်ႉၵေႃႈ တေႁွင်ႉ 1 buffalo ၼႆၶႃႈၼေႃႈ၊ buffalo ၼႆၶႃႈၼေႃႈ။ ၵႂၢႆးဢၼ်ဝႃႈၼႆႉ ၽႃႇသႃႇဢင်းၵိတ်ႉ မၼ်းတေႁွင်ႉဝႃႈ buffalo ၼႆၶႃႈၼေႃႈ၊ BUFFALO ၼႆၶႃႈၼေႃႈ၊ buffalo ၼႆၶႃႈ။ ယဝ်ႉၵေႃႈ ဢၼ်ၼႆႉ ႁဝ်းၶႃႈ ဢမ်ႇပေႃးၵႃႈႁိုဝ် ဢင်းၵိတ်ႉ ၼႆၶႃႈၼေႃႈ။ ႁဝ်းၶႃႈ ဢဝ်ပဵၼ်ၽႃႇသႃႇထႆးၵမ်ႈၼမ် ၼႆၶႃႈၼေႃႈ။ ဢၼ်ၼႆႉ မိူၼ်ၸိူင်ႉဝႃႈ ၶႂၢႆး ၼႆၵေႃႈ ဢၼ်ၼႆႉတေပဵၼ် ၶ ဝေႃး ဢ ယေႃး ၼႆၶႃႈၼေႃႈ။ မီး ၶေႃးၶႂၢႆး ၼႆၶႃႈၼေႃႈ၊ ယဝ်ႉၵေႃႈ ဝေႃးဝႅၼ် ၼႆၶႃႈ၊ ယဝ်ႉၵေႃႈ သရႃႉ ဢပွတ်း ၼႆၶႃႈၼေႃႈ၊ ယဝ်ႉၵေႃႈ ယေႃးယၵ်ႉ ၼႆၶႃႈၼေႃႈ။ ဢၼ်ၼႆႉ ၶႂၢႆး ၼႆၶႃႈၼေႃႈ။ ပေႃးဝႃႈ ၵႂၢမ်းတႆးႁဝ်းၵေႃႈ တေပဵၼ် ၵႂၢႆး ၼႆၶႃႈၼေႃႈ၊ ၵႂၢႆး ၼႆၶႃႈၼေႃႈ။ ႁိုဝ်တႅမ်ႈလႃႇၼႆ မိူၼ်ၸိူင်ႉ ၶေႃးဝေႃးၼႆႉ တေပဵၼ် ၶႂႃႉ ၼႆၶႃႈၼေႃႈ၊ ၶႂႃႉ ၶႂၢႆး ၼႆၶႃႈ။ သင်ၸိူဝ်ႉဝႃႈ မၼ်းတေပဵၼ် ၵႂၢႆး ၼႆ ၶႂၢႆး မၼ်းတေ သဵင်မၼ်းတေပိူင်ႈၵၼ် ၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆး ၶဝ်တေဢဝ်သဵင် ၶႃႉ ၼႆၶႃႈၼေႃႈ၊ ပေႃးပဵၼ်ၵႂၢမ်းတႆး တေပဵၼ်သဵင် ၵႃႉ ၼႆၶႃႈၼေႃႈ၊ ၵႂၢႆး ၼႆၶႃႈၼေႃႈ။ ဢၼ်ၼႆႉပဵၼ် ၶႂၢႆး ၼႆၶႃႈၼေႃႈ။ ၵေႃႈ ၶေႃးဝေႃးၼႆႉၵေႃႈ တေပဵၼ်မိူၼ်တူဝ်တႅၼ်း မိူၼ်ၸိူင်ႉ ၵႂႃႉ ၼႆၶႃႈၼေႃႈ၊ ၵႂႃႉ ၼႆၶႃႈၼေႃႈ၊ ၵႃႉ ၵႂၢႆး တႂ်ႈ ၼၼ်ႉၶႃႈၼေႃႈ၊ ၵႂႃႉ ၼႆၶႃႈၼေႃႈ။ ပေႃးဝႃႈ ၶႂ်ႈလႆႈ ၶႂၢႆး ၼႆၵေႃႈ တီႈၼႆႈၼႆႉ ဢဝ် ၶႃႉ ၵႂၢႆး တႂ်ႈ ၶႂႃႉ ၶႂႃႉ ၼႆၵေႃႈလႆႈ ၼႆၶႃႈၼေႃႈ။ ယဝ်ႉၵေႃႈ ဢၢပ်ႇဝတ်ႉမၼ်း ၼႆၶႃႈၼေႃႈ၊ တူဝ်ၼႆႉ ၼႆၶႃႈၼေႃႈ။ ၵေႃႈတေပဵၼ် ဢႃပွတ်း ယူႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ယေႃးယၵ်ႉၼႆႉ တေပဵၼ် ၵၢႆႇၶိုၼ်းၼႆၶႃႈၼေႃႈ၊ ၵၢႆႇၶိုၼ်းၼႆၶႃႈ၊ တေပဵၼ်ၶႂၢႆးၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၼိုင်ႈၶူၼ်းၼႆၶႃႈၼေႃႈ၊ ၼိုင်ႈၶူၼ်း သွင်ၶူၼ်း သၢမ်ၶူၼ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈဝႃႈ မီးၶူၼ်းငၢၼ်းၵီႈၶူၼ်းၼႆၵေႃႈ မီးၵူၼ်းႁဵတ်းၵၢၼ်လၢႆၵေႃႉၼႆၶႃႈၼေႃႈ။ ၵေႃႈၸိူင်ႉၼၼ်ၵေႃႈ တေပဵၼ်ၶူၼ်းၼႆၶႃႈ၊ ယဝ်ႉၵေႃႈ ပဵၼ်ၵေႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵႂၢမ်းတႆးႁဝ်း တေပဵၼ်ၼိုင်ႈၵေႃႉၼႆၶႃႈၼေႃႈ။ ပေႃးပဵၼ်တူဝ်သတ်းၵေႃႈ တေဝႃႈၼိုင်ႈတူဝ်ၼႆၶႃႈၼႃႇၼေႃႈ။ ပေႃးဝႃႈပဵၼ်ၵူၼ်းၼႆၵေႃႈ တေဝႃႈၼိုင်ႈၵေႃႉၼႆၶႃႈၼေႃႈ။ ပေႃးဝႃႈႁွင်ႉၵူၼ်းဝႃႈၼိုင်ႈတူဝ်ၼႆၼႆႉ ဢမ်ႇၸႂ်ႈလၢႆးမၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၽႃႇသႃႇဢင်းၵိတ်ႉ တေဝႃႈ one people ၼႆၶႃႈ။ One people, one people ၵေႃႈတေပဵၼ် ၼိုင်ႈၵေႃႉၼႆၶႃႈၼေႃႈ၊ ၵူၼ်းၼိုင်ႈၵေႃႉၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈဢၼ်ၼႆႉမႃး ၼိုင်ႈၶၼ်းၼႆၶႃႈၼေႃႈ၊ ၼိုင်ႈၶၼ်းၼႆၶႃႈ။ ၼိုင်ႈၶၼ်းၼႆႉ ၵေႃႈတေပဵၼ်ၵဵဝ်ႇၵပ်း လူတ်ႉၵပ်းၵႃးၼႆၶႃႈၼေႃႈ၊ လူတ်ႉၼိုင်ႈၶၼ်းၼႆၶႃႈၼေႃႈ။ ၵေႃႈ ၼိုင်ႈၶၼ်းၼႆၶႃႈ ၵေႃႈတေဝႃႈ ၼိုင်ႈၵၼ်းၼႆၶႃႈၼေႃႈ။ မိူၼ်ၸိူင်ႉသပိၼ်းဝႃႈသင်ဝႃႈၸိူင်ႉၼႆၶႃႈၼႃႇ၊ လူတ်ႉထိပ်ႇၼႆၶႃႈၼေႃႈ၊ လူတ်ႉထိပ်ႇ ၼိုင်ႈၵၼ်း သွင်ၵၼ်း သၢမ်ၵၼ်းၼႆၵေႃႈ ၶဝ်တေဢမ်ႇႁွင်ႉၵၼ်းၼႆၶႃႈၼေႃႈ၊ ၶဝ်တေႁွင်ႉဝႃႈၶၼ်းၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆး ၶဝ်တေႁွင်ႉၼိုင်ႈပဵၼ်ၶၼ်းၼႆၶႃႈၼေႃႈ၊ ၼိုင်ႈၶၼ်း သွင်ၶၼ်း သၢမ်ၶၼ်းၼႆၶႃႈၼေႃႈ။ ၵေႃႈ ၵႂၢမ်းတႆးႁဝ်းၵေႃႈ တေပဵၼ်ၼိုင်ႈၵၼ်း ဢမ်ႇၼၼ်ၵေႃႈ ၼိုင်ႈလမ်းၼၼ်ႉၶႃႈၼေႃႈ။ ၵႃးၼိုင်ႈလမ်းၼႆၵေႃႈ တေပဵၼ် ၵႃးၼိုင်ႈလမ်းၼႆၵေႃႈ တေပဵၼ်ၵႃးၼိုင်ႈၶၼ်းၼႆၶႃႈၼေႃႈ၊ လူတ်ႉၼိုင်ႈၶၼ်းၼႆၶႃႈၼေႃႈ၊ လူတ်ႉၼိုင်ႈၶၼ်းၼႆၵေႃႈ တေပဵၼ် ၵႃးၼိုင်ႈလမ်းၼႆၶႃႈၼေႃႈ။ ပဵၼ်လမ်းၵေႃႈဝႃႈ ပေႃးဝႃႈပဵၼ်ၸပိၼ်းလူတ်ႉထိပ်ႇၼၼ်ႉၼႆၵေႃႈ ပိူၼ်ႈတေႁွင်ႉဝႃႈ ၼိုင်ႈၶၼ်းၼႆၶႃႈၼေႃႈ၊ ၼိုင်ႈၵၼ်းၼႆၶႃႈၼေႃႈ။ ဢဝ်မႃးၼိုင်ႈၵၼ်း သွင်ၵၼ်းၼႆၶႃႈၼေႃႈ။ ၵေႃႈ မၼ်းတေပိူင်ႈၵၼ်ၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ပေႃးဝႃႈတီႈၼႂ်းၽႃႇသႃႇဢင်းၵိတ်ႉၼႆႉ တေပဵၼ် one car ၼႆၵေႃႈၶႃႈၼေႃႈ၊ one car ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵဝ်ႇၵပ်းၵႃးၼႆၶႃႈၼေႃႈ၊ ၼိုင်ႈၶၼ်း သွင်ၶၼ်း သၢမ်ၶၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေမီးထႅင်ႈ ၼိုင်ႈတူၼ်ႈၼႆၶႃႈၼေႃႈ၊ ၼိုင်ႈတူၼ်ႈၼႆၶႃႈၼေႃႈ၊ ၼိုင်ႈတူၼ်ႈၼႆၶႃႈ။ ဢၼ်ၼႆႉၵေႃႈတေပဵၼ် ၼိုင်ႈတူၼ်ႈၼႆၶႃႈၼေႃႈ၊ ၼိုင်ႈတူၼ်ႈၼႆၵေႃႈတေပဵၼ် ၼိုင်ႈတူၼ်ႈၼႆၶႃႈၼေႃႈ။ One tree ၼႆၶႃႈၼေႃႈ၊ တူၼ်ႈ ၵဵဝ်ႇၵပ်းတူၼ်ႈမႆႉ တူၼ်ႈမွၵ်ႇ တူၼ်ႈမၢၵ်ႇၼႆၶႃႈၼေႃႈ။ ၵဵဝ်ႇၵပ်းတူၼ်ႈမွၵ်ႇ တူၼ်ႈမၢၵ်ႇ တူၼ်ႈတီႈပဵၼ်တူၼ်ႈၼၼ်ႉ ဢမ်ႇႁူႉဝႃႈပဵၼ်တူၼ်ႈသင်ၼႆၵေႃႈယဝ်ႉၼႆၶႃႈၼေႃႈ။ ပေႃးပဵၼ်တူၼ်ႈၼႆ ပိူၼ်ႈတေႁွင်ႉဝႃႈ ၼိုင်ႈတူၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ต น ၼႆႉပဵၼ်တူၼ်ႈၼႆၶႃႈၼေႃႈ။ သႂ်ႇမႆႉထူဝ်းတၢင်းၼိုင်ႈၵေႃႈတေပဵၼ်တူၼ်ႈၼႆၶႃႈၼေႃႈ၊ ၼိုင်ႈတူၼ်ႈၼႆၶႃႈ။ ယဝ်ႉၵေႃႈ ပေႃးပဵၼ် ၵဵဝ်ႇၵပ်းၼိုင်ႈၼႆၵေႃႈ တေပဵၼ် one ၼိုင်ႈ လၢႆလၢႆၵူၺ်းၼႆၶႃႈၼေႃႈ၊ ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ပေႃးဝႃႈတူၼ်ႈမႆႉၼိုင်ႈတူၼ်ႈၼႆၵေႃႈ ၶဝ်ၵေႃႈတေႁွင်ႉ one tree ၼႆၶႃႈၼေႃႈ၊ တေပဵၼ် one tree ၼႆၶႃႈ။ ၵေႃႈတူၼ်ႈမႆႉၼိုင်ႈတူၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းတူၼ်ႈမႆႉၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ဝီ ၼႆၶႃႈၼေႃႈ၊ ၼိုင်ႈဝီ ၼႆၶႃႈၼေႃႈ၊ ၼိုင်ႈဝီၼႆႉ ၼိုင်ႈဝီၼႆႉၵေႃႈ တေပဵၼ်ဝီၼႆၶႃႈၼေႃႈ။ မိူၼ်ၸိူင်ႉတူၼ်ႈၵူၺ်ႈၼႆၶႃႈ၊ ၵူၺ်ႈၼိုင်ႈဝီၼႆၶႃႈၼေႃႈ၊ ၵူၺ်ႈၼိုင်ႈဝီၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈပဵၼ်ဝီဢၼ်ၼႆႉၶႃႈၼေႃႈ၊ ဝီၼႆၶႃႈ၊ ဝီ ၸိူင်ႉဝီၶူၼ်ႁူဝ်ၵေႃႈလႆႈၼႆၶႃႈၼေႃႈ။ ဝီၼႆႉတေပဵၼ် ဝီႁူဝ်ၼၼ်ႉၶႃႈၼေႃႈ၊ ပိူၼ်ႈတေႁွင်ႉဝီႁူဝ်။ ဢၼ်ၼၼ်ႉၵေႃႈ ပေႃးပဵၼ်ၵူၺ်ႈၵေႃႈ တေပဵၼ်ၼိုင်ႈၵွပ်ႇၼၼ်ႉၶႃႈၼႃႇ၊ ၼိုင်ႈဝီ ၼိုင်ႈဝီၼၼ်ႉၶႃႈၼႃႇၼေႃႈ၊ ၵေႃႈတေဝႃႈ ၼိုင်ႈၵွပ်ႇၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းၵူၺ်ႈၼိုင်ႈၵွပ်ႇၼႆၶႃႈၼေႃႈ၊ ၵူၺ်ႈၼိုင်ႈဝီၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၵူၺ်ႈၼိုင်ႈၵွပ်ႇၼႆၶႃႈၼေႃႈ။ ၵေႃႈတေပဵၼ် ၵ ႁွႆႈ ပ ၽႅတ်ႈ ၸမ်ႈၼႃႈ ၵွပ်ႇၼႆၶႃႈၼေႃႈ။ ဢေႃႈၶႃႈ တႅမ်ႈၽိတ်းၼႆၶႃႈၼေႃႈ၊ ၵ ႁွႆႈၼႆၶႃႈၼေႃႈ။ ယဝ်ႉၵေႃႈ ပ ၽႅတ်ႈ ၸမ်ႈၼႃႈ ၵွပ်ႇၼႆၶႃႈၼေႃႈ၊ ၵူၺ်ႈၼိုင်ႈၵွပ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵူၺ်ႈၼိုင်ႈဝီၼႆၶႃႈၼေႃႈ၊ ၼိုင်ႈဝီၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵဵဝ်ႇၵပ်းလၢႆးၼပ်ႉၼႆၶႃႈၼေႃႈ၊ ၸိုဝ်ႈဢၼ်ႁွင်ႉၼႆၶႃႈၼေႃႈ။ ပေႃးဢမ်ႇတွင်းလႆႈၼႆၵေႃႈ တူၺ်းၵမ်းဢိတ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵႃႈၼႆႉ တွၼ်ႈတႃႇမိူဝ်ႈၼႆႉၼႆၶႃႈၼေႃႈ။ ၶႃႈႁဝ်းၵူဝ်မၼ်း ၶလိပ်ႉမၼ်းယၢဝ်းၼႆၶႃႈၼေႃႈ၊ ၵေႃႈတေႁဵတ်းပဵၼ်သွင်ၶလိပ်ႉၼႆၶႃႈၼေႃႈ။ ဢေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တၼ်း မၢင်ၵေႃႉၼႆႉၶဝ် ၶႂ်ႈမေႃလိၵ်ႈထႆးၵႂၢမ်းထႆးၼႆၵေႃႈ တူၺ်းၸွမ်းဝၼ်းဢိတ်းဢိတ်းၼႆၶႃႈၼေႃႈ။ ဝၼ်းၼိုင်ႈ ပေႃးပႃးၸႂ်သေ ၶတ်းၸႂ်ႁဵၼ်းႁူႉၼႆ မၼ်းၵေႃႈတေၸိူဝ်းမေႃၸိူဝ်းပဵၼ်ဝႆးၼႆၶႃႈၼေႃႈ။ တူၺ်းၸိူင်းထႆး ဢမ်ႇၼၼ်ၵေႃႈ ၵႂၢမ်းထွမ်ႇၵႂၢမ်းထႆးၼႆၶႃႈၼေႃႈ။ ၵေႃႈႁဝ်းၵေႃႈတေၸိူဝ်းပွင်ႇၸႂ်ၼႆၶႃႈၼေႃႈ။ ဢေႃႈၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ထုၵ်ႇႁူမႅၼ်ႈၸႂ် ၶလိပ်ႉတီႈၶႃႈႁဝ်း ၶတ်းၸႂ်ႁဵတ်းဢွၵ်ႇမႃးၼႆၶႃႈ ယွၼ်းႁႂ်ႈၵူတ်းလၢႆႉ ၵူတ်းသျႄး ဢမ်ႇၼၼ်ၵေႃႈ တဵၵ်းပၼ်လၢႆႉ တဵၵ်းပၼ် သပ်ႉသၶရၢႆႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶျွင်ႈယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ။ တီႈၼႆႈၼႆႉၵေႃႈ ယႃႇလိုမ်းတဵၵ်းပၼ်တီႈ သပ်ႉသၶရၢႆႉ တီႈလႅင်လႅင်တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၶၢဝ်းယၢမ်းတၼ်းၼႆၵေႃႈ ၶႃႈႁဝ်းၵေႃႈတေၶတ်းၸႂ်ဢဝ်ဢွၵ်ႇ ႁႂ်ႈႁဵတ်းၶလိပ်ႉဢွၵ်ႇမႃးၼႆၶႃႈၼေႃႈ ႁႂ်ႈမၼ်းထီႇသေၼႆႉဢိတ်းၼိုင်ႈၼႆၶႃႈၼေႃႈ။ ၵေႃႈတေဢမ်ႇလႆႈပႂ်ႉႁိုင်ၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး ဢမ်ႇၼၼ်ၵေႃႈ သပ်ႉသၶရၢႆႉ ၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။